မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵူၺ်း ၸႄႈၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးပဵၼ်ဝၼ်းထီႉ 25 လိူၼ်ထူၼ်ႈ 8 ပီ 2024 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၼႆႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းတႆးလႄႈ တၢင်းပွတ်းတွၼ်ႈလႅၼ်လိၼ်ၼႆႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းတႆး ဝႃႈၸိူင်ႉၼင်ႇၼႆၼႆႉၶႃႈ။ တီႈဝဵင်းသီႇပေႃႉၶႃႈၼႃႇ ၵူၼ်းမိူင်းသီႇပေႃႉၶႃႈ ၺႃးမၢၵ်ႇလူင် လူႉသဵင်ႈသၢႆၸႂ်ၼိုင်ႈ မၢတ်ႇၸဵပ်းသွင်ၵေႃႉၼႆၶႃႈဢေႃႈ။ ၽူႈၶဝ်ႈၸုမ်းပရႁိတ ၾၢႆႇၸွႆႈထႅမ်ၵူၼ်း တီႈၼႂ်းဝဵင်းသီႇပေႃႉ လၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းဝၼ်းထီႉ 24 လိူၼ်ထူၼ်ႈ 8 ပီ 2024 မိူဝ်ႈဝႃးၼႆႉၵူၺ်း ၶၢဝ်းယၢမ်းမေႃႈ 10 မူင်းၶိုင်ႈ ၵၢင်ၼႂ်ၼၼ်ႉၼႆၶႃႈၼေႃႈ သိုၵ်းမၢၼ်ႈ ဢဝ်ၶိူင်ႈၵွင်ႈၵၢင်ႇလူင် ယိုဝ်းသႂ်ႇလႄႈ တူၵ်းမႃးတီႈပွၵ်ႉၵုင်းၽြႃးလူင် ၺႃးၵူၼ်းမိူင်းသီႇပေႃႉ လူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ဝႃႈၸိူင်ႉၼႆ။ ၵူၼ်းသီႇပေႃႉၵေႃႉၼိုင်ႈလၢတ်ႈဝႃႈ ၵၢင်ၼႂ်ၸဝ်ႉၼၼ်ႉတႄႉၵေႃႈ ဢမ်ႇလႆႈငိၼ်းသဵင်မၢၵ်ႇသင်ၶႃႈ။ မေႃႈ 10 မူင်းၶိုင်ႈ ၵၢင်ၼႂ်ၼႆႉၼႆသမ်ႉၼႆ သိုၵ်းမၢၼ်ႈ သၢဝ်း ၶလယ 23 ၼႆၶႃႈၼေႃႈ ယူႇတီႈၼိူဝ်တပ်ႉၶဝ်ၼၼ်ႉသေၵေႃႈ ယိုဝ်းလူင်းမႃးလႄႈ တိူဝ်ႉၺႃးၵူၼ်းမိူင်း ဢဝ်ၵွၵ်းႁူဝ်ပွင်ႇၵႂႃႇၼိုင်ႈၵေႃႉ မႄႈထဝ်ႈၵေႃႉၼိုင်ႈတႄႉၵေႃႈ မၢတ်ႇၸဵပ်းႁႅင်းဝႆႉဢေႃႈ တေႃႈလဵဝ်ၼႆႉ ဝႃႈၸိူင်ႉၼႆ။ ၵူၼ်းၵေႃႉဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉၼႆၶႃႈၼေႃႈ ၸိုဝ်ႈႁွင်ႉ လုင်းဢွင်ႇမေႃႇသူဝ်ႇ ယူႇတီႈၸုမ်းၸွႆႈထႅမ်ၵူၼ်းပၢႆႈၽေး တီႈဝဵင်းသီႇပေႃႉတႄႉၵေႃႈ လႆႈၸွႆႈဢဝ်တူဝ်မၼ်းၸၢႆးလႄႈ တင်းၵူၼ်းမၢတ်ႇၸဵပ်းၼၼ်ႉ ၵႂႃႇသူင်ႇဝႆႉတီႈဢွင်ႈတီႈဢၼ်ယူတ်းယႃၵူၼ်းမၢတ်ႇၸဵပ်း ၶိုၵ်ႉၶၵ်ႉ ဝႃႈၸိူင်ႉၼႆၶႃႈ။ တီႈၸုမ်းဢၼ်ယူတ်းယႃၵူၼ်းမၢတ်ႇၸဵပ်း ၶိုၵ်ႉၶၵ်ႉၼႆႉၶႃႈၼေႃႈ မီးဝႆႉမေႃယႃလူင် ဢၼ်ႁဵတ်း CDM ၼိုင်ႈၵေႃႉ မေႃယႃသိုၵ်းၼိုင်ႈၵေႃႉလႄႈ ၼၢင်းယိင်းမေႃယႃႁႃႈၵေႃႉသေ ပၼ်ႇၵၼ်ယူတ်းယႃၵူၼ်းပဵၼ်ဝႆႉ တီႈဝဵင်းသီႇပေႃႉယူႇ ဝႃႈၼႆၶႃႈဢေႃႈ။ တင်ႈတႄႇဝၼ်းထီႉ 10 လိူၼ်ထူၼ်ႈ 8 ပီ 2024 ၼၼ်ႉမႃး တေႃႇထိုင်ဝၼ်းထီႉ 24 လိူၼ်ထူၼ်ႈ 8 ပီ 2024 ၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇ ဢဝ်ၶိူင်ႈလူင်ၶိူင်ႈဢွၼ်ႇ ပိုတ်းယိုဝ်းသႂ်ႇသိုၵ်းတဢၢင်း TNLA တိၵ်းတိၵ်းလႄႈ တီႈဝဵင်းသီႇပေႃႉၼႆႉၼႆၶႃႈၼေႃႈ ၵူၼ်းမိူင်း လူႉသဵင်ႈၵႂႃႇ 20 ၵေႃႉ မၢတ်ႇၸဵပ်းဢမ်ႇယွမ်း 50 ၵေႃႉ ဝႃႈၼႆၶႃႈ။ မီးၶၢဝ်ႇလိုဝ်းဝႃႈ တႄႇဝၼ်းထီႉ 25 လိူၼ်ထူၼ်ႈ 8 ပီ 2024 ၼႆႉၵႂႃႇ ယူႇတီႈတပ်ႉသိုၵ်းတဢၢင်း TNLA တေဢၢၼ်းသိမ်းဢဝ်တပ်ႉ ၶလယ 23 တီႈဝဵင်းသီႇပေႃႉ ၼႂ်းၶၢဝ်းတၢင်း 3 ဝၼ်း ႁႂ်ႈလႆႈ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆး တၢင်းပွတ်း ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၵႂၢမ်းႁူဝ်ၶႃႈ။ မိူၼ်ၶွမ်းႁဝ်းၶႃႈ မီးလွင်ႈၶွင်ႉၶမ်ဝႆႉၶႃႈၼႆႉၼႃႇ သဵင်မၼ်းၸွင်ႇၵိုတ်းၶႃႈမႃး ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈ။ ဢေႃႈၶႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇငၢဝ်းယူႇတႃႇသေႇၵေႃႈ ပဵၼ်လွင်ႈတီႈလီၶႃႈၼေႃႈ။ ႁဝ်းၶႃႈလႆႈႁူႉငဝ်းလၢႆးၶိုတ်းတၼ်းၼႆၶႃႈၼႃႇ။ ပေႃးထွမ်ႇတူၺ်းၶၢဝ်ႇငၢဝ်းတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼၼ်ႉတႄႉၵေႃႈ မၼ်းပွင်ႇဝႃႈ ပီႈၼွင်ႉၶႃႈဢၼ်ယူႇႁိမ်းႁွမ်းၼႂ်းပိုၼ်ႉတီႈၼၼ်ႉၵေႃႈ ထုၵ်ႇလီလႆႈၾၢင်ႉယူႇၼႆၼၼ်ႉၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပလိၵ်ႈထႆးၶႃႈၼေႃႈ တီႉၺွပ်းလႆႈယႃႈမဝ်းၵမ် ၼႂ်းၶိုၼ်းလဵဝ် ၼမ်ႉၼၵ်းၼႆႉ 1500 ၵီႇလူဝ်ႇပၢႆ ၶမ်ႈဝၼ်းထီႉ 23 လိူၼ်ထူၼ်ႈ 8 ပီ 2024 လႄႈ တဵင်ႈၶိုၼ်းပၢႆ ၵၢင်ၼႂ်ၸဝ်ႉ ၼႂ်းၶိုၼ်းလဵဝ်ၶႃႈၼေႃႈ ၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈ ယႃႈမဝ်းၵမ် လၢႆလၢႆသႅၼ်း ဢၼ်မီးၼမ်ႉၼၵ်း 1.5 တၢၼ်ႇၶႃႈၼေႃႈ 1500 ၵီႇလူဝ်ႇပၢႆ ဢၼ်တေႃႉမႃးတၢင်းလႅၼ်လိၼ်ၵဵင်းမႂ်ႇ လႄႈ တၢင်းတၢၵ်ႇၼႆၶႃႈဢေႃႈ။ ပိူင်ပဵၼ်တီႈဝဵင်းၵဵင်းမႂ်ႇၶႃႈၼေႃႈ မိူဝ်ႈၶမ်ႈဝၼ်းထီႉ 23 လိူၼ်ထူၼ်ႈ 8 ပီ 2024 ယၢမ်းၵၢင်ၶမ်ႈၶႃႈၼေႃႈ ၸဝ်ႈၼႃႈတီႈၾၢႆႇၽဵဝ်ႈမူၺ်ႉယႃႈမဝ်းၵမ်ၶဝ်ၼႆႉၵေႃႈ လမ်းငွႆးၸွမ်းၵူၼ်းၼႂ်းပိုၼ်ႉတီႈ တီႈၵဵင်းလၢဝ်ၵေႃႉၼိုင်ႈၶႃႈ ၸိုဝ်ႈႁွင်ႉဝႃႈ ၼၢႆးပရႃႇသဵတ်ႇ ဢႃႇယုလႆႈ 45 ပီ ဢၼ်ၵႆႉၵႂႃႇတေႃႉဢဝ်ယႃႈမဝ်းၵမ်တီႈလႅၼ်လိၼ်သေၵေႃႈ မႃးသိမ်းဝႆႉတီႈၼႂ်းပိုၼ်ႉတီႈၼႆၶႃႈဢေႃႈ။ ထိုင်မႃးၵၢင်ၶမ်ႈ မေႃႈ 10 မူင်းၶိုင်ႈၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉ လႆႈႁၼ်မၼ်းႁေႃႈလူတ်ႉၵႃးၶႃႈၼေႃႈ သီတွင်းသေၵေႃႈ ၶဝ်ႈမႃးၵိုတ်းတီႈၼႂ်းၼႃႈႁၢၼ်ႉတၢင်းၵိၼ် တီႈၼႂ်းဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ယူႇၵမ်းၼိုင်ႈ ၵႃးထႅင်ႈလမ်းၼိုင်ႈၶႃႈၼေႃႈ မႃးၵိုတ်းႁိမ်းၶၢင်ႈမၼ်း မီးၵူၼ်းၵေႃႉၼိုင်ႈ လူင်းၵႃးမႃးသေၵေႃႈ သွင်ၶႃၼႆႉ လႅၵ်ႈၵၼ်ႁေႃႈၵႃးၸိူင်ႉၼႆၶႃႈဢေႃႈ။ ၶႃသွင်ၵေႃႉ ႁေႃႈၵႃးသေၵေႃႈ မႃးၵိုတ်းယင်ႉထႅင်ႈတီႈၵၢတ်ႇမိူင်းၽဵင်းတၢဝ် ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸဝ်ႈၼႃႈတီႈၶဝ် ၸင်ႇၼႄတူဝ်သေၵေႃႈ ၵူတ်ႇသွၵ်ႈတူၺ်း ၽၢႆႇလင်ၵႃးၼၼ်ႉၼႆၶႃႈဢေႃႈ။ ဢဝ်ၽႃႈ ၽၢႆႇလင်ၵႃးၼၼ်ႉၼႆၵေႃႈ မီးလွင်ႈဢဝ်ၽႃႈယၢင်ႁူမ်ႇဝႆႉၼႆၶႃႈ။ ၸင်ႇသမ်ႉလႆႈႁၼ်တၢင်ႇမႃး ထူင်ၸၢၼ်ႈ 70 ထူင်၊ ၼႂ်းထူင်ၸိူဝ်းၼၼ်ႉၼႆ သႂ်ႇမႃး ယႃႈမႃႉ မဵတ်ႉၵဝ်ႈသၢမ်တူဝ် မိုၵ်းသီလႅင် တင်းသဵင်ႈတင်းမူတ်းၼႆႉတႄႉၵေႃႈ 14 လၢၼ်ႉမဵတ်ႉၼႆၶႃႈ။ ၵူၼ်းႁေႃႈၵႃးထႅင်ႈၵေႃႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ၼၢႆးၽူင်း ဢႃႇယု 45 ပီ ပဵၼ်ၵူၼ်းဝၢၼ်ႈသူပ်းဢေႃႉ ဝဵင်းၵဵင်းလၢဝ်ၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ် ၸင်ႇတီႉၺွပ်းၶႃသွင်ၵေႃႉ ႁူမ်ႈတင်းယႃႈမႃႉသေၵေႃႈ သူင်ႇၵႂႃႇတီႈ ႁူင်းပလိၵ်ႈႁၢၼ် တႃႇတေဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈ ယႃႈမဝ်းၵမ်ၼၼ်ႉၼႆၶႃႈဢေႃႈ။ ထႅင်ႈတီႈၼိုင်ႈသမ်ႉၼႆ တီႉလႆႈတီႈၸႄႈတွၼ်ႈဢုထႆးထႃႇၼီႇ ၼႂ်းၶမ်ႈဝၼ်းထီႉ 23 လိူၼ်ထူၼ်ႈ 8 ပီ 2024 ၶႃႈ။ ၸဝ်ႈၼႃႈတီႈၸႄႈတွၼ်ႈတၢၵ်ႇၶဝ်ၼႆ လမ်းၸွမ်းၵႃးၵပႃႇ လမ်းၼိုင်ႈၶႃႈၼေႃႈ ဢၼ်ဢဝ်လဵၵ်းႁဵတ်း ႁွင်ႈတၢင်ႇၶူဝ်းၶွင်ဝႆႉတၢင်းလင် ၵူၺ်းၵႃႈဝႃႈ ၵႃးလမ်းၼၼ်ႉ လုတ်ႈၵႂႃႇၼႆၼေႃႈ ၵႂႃႇတီႈၸႄႈတွၼ်ႈတၢၵ်ႇလႄႈ ၸင်ႇလႆႈၵပ်းသၢၼ်ၵႂႃႇတီႈပလိၵ်ႈႁၢၼ် တၢင်းလူင်ၶဝ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ ထိုင်မႃးယၢမ်းတဵင်ႈၶိုၼ်းပၢႆၼႆ ပလိၵ်ႈႁၢၼ်ၶဝ်ၼႆၵေႃႈ လႆႈႁၢမ်ႈႁႄႉၵူတ်ႇၸႅတ်ႈ ၽွင်းတိုၵ်ႉႁေႃႈၶဝ်ႈမႃးတီႈၼႂ်းဝၢၼ်ႈႁူၺ်ႈႁႅင်ႈ ၸႄႈဝဵင်းပၢၼ်ႉရၢႆႉ ဢုထႆးထႃႇၼီႇ ၼႆၼၼ်ႉၶႃႈဢေႃႈ။ ၼႂ်းၵႃးတၢင်ႇမႃး ၸၢၼ်ႈသီၶၢဝ် 60 ထူင် ၼႂ်းၼၼ်ႉ တႃႇ 20 ထူင်ၼႆႉ သႂ်ႇဝႆႉပႃးတင်းယႃႈဢၢႆႉၼႆၶႃႈၼေႃႈ ၼမ်ႉၼၵ်း 500 ၵီႇလူဝ်ႇ။ တႃႇ 20 ထူင် သႂ်ႇမႃးယႃႈ ဢၼ်ပဵၼ်ယႃႈၶေး ဢၼ်ဝႃႈၼၼ်ႉၶႃႈဢေႃႈ ၼမ်ႉၼၵ်းၼႆႉ 300 ၵီႇလူဝ်ႇၶႃႈ။ တႃႇ 20 ထူင် သႂ်ႇမႃး ဢၼ်ယႃႈမႃႉ 4,800,000 မဵတ်ႉၼႆ ထႅင်ႈႁူၵ်းထူင်တႄႉၵေႃႈ ပဵၼ်ယႃႈၾိၼ်ႇၽိူၵ်ႇ 225 ၵီႇလူဝ်ႇၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေၵေႃႈ ၵူၼ်းႁေႃႈၵႃးပဵၼ်ၽႂ် မီးၵူၼ်းၵဵဝ်ႇၶွင်ႈၸွမ်းလၢႆၵေႃႉ တီႉၺွပ်းလၢႆၵေႃႉၼႆၼၼ်ႉတႄႉၵေႃႈ ပႆႇႁၼ်တႅမ်ႈမွၵ်ႇမႃးပႃးႁူဝ်ယွႆႈမၼ်းၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈၼေႃႈ တၢင်းၾၢႆႇတႆးၼႆၶႃႈၼေႃႈ။ ယဝ်ႉၵေႃႈ သိုဝ်ႇၶၢဝ်ႇထႆးၶဝ်ၼႆႉၵေႃႈ လႆႈဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူဝ်းၼႆႉၼႆၶႃႈဢေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းဝူင်ႈဝၢင်းၼႆႉၶႃႈၼေႃႈ တီႈၼႂ်းမိူင်းလၢႆလၢႆတီႈ ၾူၼ်တူၵ်းၶႃႈၼႃႇ။ တီႈၶႃႈႁဝ်းသႂ်ႇမွၵ်ႇႁွမ်ယူႇၼႆႉၵေႃႈ ၾူၼ်တူၵ်းတင်းဝၼ်းတင်းၶိုၼ်းၼႆၶႃႈဢေႃႈ။ ပီႈၼွင်ႉၶႃႈ ၸိူဝ်းဢၼ်ယူႇႁိမ်းၾင်ႇၼမ်ႉႁႃႉ ယူႇၸမ်ၾင်ႇႁိူၵ်ႈႁႃႉလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိၵၼ် ၵဵဝ်ႇၵပ်းလွင်ႈၽေးၾူၼ်လူင် ၼမ်ႉလူင် ၼမ်ႉထူမ်ႈသေၵမ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။